မႂ်ႇသုင်ၶႃႈ။ မိူဝ်ႈၼႆႉၵေႃႈ မႃးႁူပ်ႉၺႃးၵၼ်ထႅင်ႈဝၼ်းၼိုင်ႈၶႃႈ ပီႈၼွင်ႉၶႃႈ။ မႃးႁူပ်ႉၺႃးၵၼ် ၼႂ်းဝၼ်းထီႉ 25 လိူၼ်ထူၼ်ႈ 6 2025 တွၼ်ႈတႃႇၶမ်ႈၶိုၼ်းၼႆႉၶႃႈ မီးၶၢဝ်ႇငၢဝ်းယူႇ သၢမ်ႁူဝ်ၶေႃႈၶၢဝ်ႇ။ ႁူဝ်ၶေႃႈၶၢဝ်ႇထီႉၼိုင်ႈ ၸုမ်းသိုၵ်းလွႆ TNLA ဢမ်ႇၶႂ်ႈပၼ် ၶူဝ်းၶဵဝ်ဝၢၼ်ႈႁႆး လတ်းၽၢၼ်ႇၵဵတ်ႉလၢၼ်ႇ တီႈၵိင်ႇၽႄ ၸႄႈဝဵင်းငေႃႉ ၸႄႈတွၼ်ႈၵျွၵ်ႉမႄး။ ႁူဝ်ၶေႃႈၶၢဝ်ႇထီႉသွင် ၸုမ်းသိုၵ်းမွင်ႇမၢၼ်ႈ ဢဝ်ႁိူဝ်းမိၼ်ပွႆႇမၢၵ်ႇ ယၢမ်းဝႆႉၶႃႈ တီႈဝဵင်းၵျွၵ်ႉမႄး မီးၵူၼ်းမၢတ်ႇၸဵပ်းလူႉတၢႆ လၢႆၵေႃႉ။ ႁူဝ်ၶေႃႈၶၢဝ်ႇထီႉသၢမ် သိုၵ်းမၢၼ်ႈလႄႈ ၸုမ်းသိုၵ်းပျီႇတူႉၸိတ်ႉပဢူဝ်း PNO ဢဝ်ၾႆးၽဝ်ႁိူၼ်းၵူၼ်းဝၢၼ်ႈ တီႈဝၢၼ်ႈၼမ်ႉသွင်ၵႄး ၽၢႆႇဢွၵ်ႇဝဵင်းၽၢႆၶုၼ်ၶႃႈ ပီႈၼွင်ႉၶႃႈ၊ ၽၢႆႇဢွၵ်ႇၼွင်လူင်ၽၢႆၶုၼ်။ ဢေႃႈ ၼေႃႈ ပီႈၼွင်ႉၶႃႈ မႃးတူၺ်းႁူဝ်ၶေႃႈၶၢဝ်ႇထီႉၼိုင်ႈ ဢွၼ်တၢင်းသုတ်းၶႃႈ။ ဝၼ်းမိူဝ်ႈၼႆႉ ၶူဝ်းၶဵဝ်ဝၢၼ်ႈႁႆး သိုၵ်းတႆးႁဝ်းၶႃႈ လႄႈတင်း ၸုမ်းသိုၵ်းလွႆ TNLA ဢၼ်ၶႂ်ႈလႆႈပိၼ်ႇၼႄႇ ဢၼ်ၶႂ်ႈလႆႈဝၢၼ်ႈလႆႈမိူင်း ယၢမ်းလဵဝ် တေလႆႈႁၼ်ဝႃႈ ၵႆႉမီးပၼ်ႁႃၵၼ် မၼ်းတေပဵၼ်လွင်ႈၵႂႃႇမႃးႁႃႉ လွင်ႈႁႅၼ်းသိုၵ်းၶဝ်ႈလေႃႇတိုၵ်းၵၼ် ၸႃႉၵႂႃႇၸိူဝ်းၼႆႉ။ မိူဝ်ႈဝၼ်းထီႉ 23 ပူၼ်ႉမႃးၼၼ်ႉ တေလႆႈႁၼ်ဝႃႈ ၸုမ်းသိုၵ်းလွႆ TNLA ၶဝ် ၸုမ်းဢၢႆႈၽူင်းၼၼ်ႉ ၸုမ်းတႃႉၽူင်းၵျေႃႇၶဝ် လႆႈႁႅၼ်းသိုၵ်း သၢမ်ငႃးသိုၵ်း ၶိုၼ်ႈလေႃႇတိုၵ်း တပ်ႉပၢင်သဝ်း ၶူဝ်းၶဵဝ်ဝၢၼ်ႈႁႆး တီႈဝဵင်းမိူင်းမိတ်ႈၶႃႈ ပီႈၼွင်ႉၶႃႈ။ ထႅင်ႈဢွင်ႈတီႈၼိုင်ႈၵေႃႈ မီးပၼ်ႁႃၵၼ် တီႈၵိင်ႇၽႄ ၸႄႈဝဵင်းမိူင်းငေႃႉ ၸႄႈတွၼ်ႈၵျွၵ်ႉမႄး။ သၢႆၵႃးသိုၵ်းၶွင်ၶူဝ်းၶဵဝ်ဝၢၼ်ႈႁႆး သွင်လမ်း ႁႅင်းသိုၵ်းမွၵ်ႈ 50 ၵေႃႉ တပ်ႉၵွင် 208 လတ်းၽၢၼ်ႇၵဵတ်ႉလၢၼ်ႇၶွင် TNLA တီႈၵိင်ႇၽႄ ၸႄႈဝဵင်းမိူင်းငေႃႉ ၸႄႈတွၼ်ႈၵျွၵ်ႉမႄး။ ၵႃးသွင်လမ်း ႁႅင်းသိုၵ်းၸမ် 50 ၵေႃႉ။ သိုၵ်းလွႆ TNLA ၶဝ်ၵေႃႈ ဢမ်ႇၶႂ်ႈပၼ်ၽၢၼ်ႇၵဵတ်ႉလၢၼ်ႇ ထိုင်တီႈလႆႈၽိတ်းမေႃးၵၼ် ၽၢႆႇၶူဝ်းၶဵဝ်ဝၢၼ်ႈႁႆး လႆႈၶိုၼ်ႈမေႃးၵွင်ႈ သဵင်လင်ဝႆႉၶႃႈ ပီႈၼွင်ႉၶႃႈ။ လႆႈသဵင်လင်ၽိတ်းမေႃး လႄႈ ထိုင်တီႈၶူဝ်းၶဵဝ်ဝၢၼ်ႈႁႆး ပေႃးလႆႈၶိုၼ်ႈမေႃးၵွင်ႈ သဵင်လင်ၵုၵ်ႉၵၵ်ႉၶႃႈ ပီႈၼွင်ႉၶႃႈ။ လႆႈၽိတ်းမေႃးၵၼ် ထဵင်ၵၼ် ၸူဝ်ႈၵႅပ်ႉၵမ်းၼိုင်ႈ သိုၵ်းလွႆ TNLA ၸင်ႇၵွႆႈပၼ်ၽၢၼ်ႇၵဵတ်ႉလၢၼ်ႇၶဝ်ၶႃႈ။ ဢမ်ႇထိုင်တီႈလႆႈသဵင်ၵွင်ႈတႅၵ်ႇၼင်ႇၵဝ်ႇ လႆႈထဵင်လႆႈမေႃးၵၼ် ၶူဝ်းၶဵဝ်ဝၢၼ်ႈႁႆး လႆႈၶိုၼ်ႈမေႃးၵွင်ႈ ငႃးလၢတ်ႈဝႃႈ တေပၼ်ၵႂႃႇဢမ်ႇၵႂႃႇ ပၼ်ၽၢၼ်ႇႁႃႉ ဢမ်ႇပၼ်ၽၢၼ်ႇႁႃႉ ပေႃးဢမ်ႇပၼ်ၽၢၼ်ႇၵေႃႈ သဵင်ၵွင်ႈၸၢင်ႈတေတႅၵ်ႇဢေႃႈ။ ၵွပ်ႈၼၼ်လႄႈ ၶူဝ်းၶဵဝ်လႄႈ သိုၵ်းလွႆ လႆႈဝႃႈ ဝၼ်းမိူဝ်ႈၼႆႉ ၵႆႉလႄႇမီးပၼ်ႁႃၵၼ် သဵင်ၵွင်ႈၵႆႉတႅၵ်ႇၶႃႈ။ သွင်ပီႈၼွင်ႉႁၵ်ႉၵၼ် မိူၼ်တၢင်းတႄႉ ႁၵ်ႉၵၼ်တႄႉတႄႉၶႃႈ ပီႈၼွင်ႉၶႃႈ။ ပဵၼ်ပီႈၼွင်ႉၵၼ် ပဵၼ်ဢူၺ်းလီၵၼ် မိူၼ်ၼင်ႇပီႈၼွင်ႉၶႃႈ ႁူႉယဝ်ႉၵေႃႈႁၼ် ဝၼ်းမိူဝ်ႈၼႆႉတႄႉ ဢမ်ႇၸႂ်ႈၸိူင်ႉၼၼ်ယဝ်ႉၶႃႈ။ ၵမ်းၵေႃႈပဵၼ်ပၢင်တိုၵ်းၵၼ် ၵမ်းၵေႃႈဢမ်ႇၶႂ်ႈပၼ်ၵၼ်ၽၢၼ်ႇၵဵတ်ႉလၢၼ်ႇ။ မိူဝ်ႈဝၼ်းထီႉ 23 ပူၼ်ႉမႃး ယွၼ်ႉဝႃႈပဵၼ်ပၢင်တိုၵ်းၵၼ် တီႈဝဵင်းမိူင်းမိတ်ႈလႄႈ ၶူဝ်းၶဵဝ်ဝၢၼ်ႈႁႆး ၵေႃႈတူင်ႉၼိုင်ဝႆႉတီႈၵိင်ႇၽႄ ၸႄႈဝဵင်းမိူင်းငေႃႉ ၸႄႈတွၼ်ႈၵျွၵ်ႉမႄး ၵွႆးထုၵ်ႇ ၸုမ်းသိုၵ်းလွႆ TNLA ၶဝ် ဢမ်ႇၶႂ်ႈပၼ်ၽၢၼ်ႇၵဵတ်ႉလၢၼ်ႇ လႄႈ လႆႈထဵင်ၵၼ်မေႃးၵၼ် ထိုင်တီႈပေႃးလႆႈၶိုၼ်ႈမေႃးၵွင်ႈသႂ်ႇၵၼ်ၶႃႈ ပီႈၼွင်ႉၶႃႈ။ ၵွပ်ႈၼၼ်လႄႈ ဝၼ်းမိူဝ်ႈၼႆႉ TNLA လႄႈ ၶူဝ်းၶဵဝ်ဝၢၼ်ႈႁႆး ဢမ်ႇမိူၼ်ၵဝ်ႇယဝ်ႉၶႃႈ။ ထုၵ်ႇလီလႆႈၽၢင်ႉသတိယႂ်ႇၼမ် ယႃႇဝႆႉမဝ်မၢင်ၶႃႈ။ ဝၼ်းမိူဝ်းၼႃႈမႃး ၵူဝ်ပိူၼ်ႈတီႉၺွပ်း ၸွၵ်းၶိုၼ်ႈလူတ်ႉၶိုၼ်ႈၵႃး ဢဝ်သူင်ႇပၼ်ငဝ်ႈငုၼ်းဝၢၼ်ႈႁႆး မိူၼ်တီႈပူၼ်ႉမႃး တီႈဝဵင်းၼမ်ႉၶမ်းၶႃႈ။ ၵွပ်ႈၼၼ်လႄႈ ဝၼ်းမိူဝ်ႈၼႆႉ ငဝ်းလၢႆး ၶူဝ်းၶဵဝ်ဝၢၼ်ႈႁႆး လႄႈ ၼွင်ႉၸၢႆးၶဝ် TNLA ၼၼ်ႉ ဢမ်ႇႁၵ်ႉၵၼ်မိူၼ်ၵဝ်ႇယဝ်ႉၶႃႈ။ ဝၼ်းမိူဝ်ႈၼႆႉ ထုၵ်ႇလီလႆႈၽၢင်ႉသတိဝႆႉၼမ်ၼမ် တေၵႂႃႇလႂ်မႃးလႂ်ၵေႃႈ ဢဝ်ႁႅင်းသိုၵ်း မွၵ်ႈ 40-50 ထိုင် 100 ၵေႃႉၶႃႈ။ ယႃႇၵႂႃႇ သွင်သၢမ်ၵေႃႉ သီႇႁႃႈၵေႃႉၵူၺ်းတႄႉ ၸၢင်ႈတေထုၵ်ႇပိူၼ်ႈတီႉၺွပ်း ၸွၵ်းၶွၼ်ႉထုပ်ႉၶႃႈ ပီႈၼွင်ႉၶႃႈ။ ၵွပ်ႈၼၼ်လႄႈ ငဝ်းလၢႆးမိူင်းသၼ်လွႆ ၸိုင်ႈတႆးပွတ်းႁွင်ႇ ၶႂ်ႈယူႇယၢပ်ႇၶႃႈ။ ဝၼ်းမိူဝ်ႈၼႆႉ ထႅင်ႈၽၢႆႇၼိုင်ႈတၢင်းၼိုင်ႈၵေႃႈ တေလႆႈႁၼ်ဝႃႈ ၸုမ်းသိုၵ်းမွင်ႇၼႃႈၵမ်ႇၶဝ်ၵေႃႈ ၵမ်ၵိၼ်းဝႆႉထႅင်ႈမိူၼ်ၵၼ်ၶႃႈ။ ၼႆႉၵေႃႈပဵၼ်ငဝ်းလၢႆး ၶူဝ်းၶဵဝ်ဝၢၼ်ႈႁႆးလႄႈ ၼွင်ႉၸၢႆးၶဝ် TNLA လႆႈၽိတ်းမေႃး လႆႈထဵင်ၵၼ် ယွၼ်ႉဢမ်ႇၶႂ်ႈပၼ်ၽၢၼ်ႇၵဵတ်ႉလၢၼ်ႇ တီႈၵိင်ႇၽႄ ၸႄႈဝဵင်းမိူင်းငေႃႉ ၸႄႈတွၼ်ႈၵျွၵ်ႉမႄး မိူင်းသွၼ်ႇလွႆ ၸိုင်ႈတႆးပွတ်းႁွင်ႇၶႃႈ။ သိုပ်ႇသေၼႆႉ ႁဝ်းၶႃႈမႃးတူၺ်းထႅင်ႈ ႁူဝ်ၶေႃႈၶၢဝ်ႇထီႉသွင်ၶႃႈ။ ႁဝ်းၶႃႈတေလႆႈႁၼ်ဝႃႈ မိူဝ်ႈဝႃးၼႆႉ ဝၼ်းထီႉ 24 ၶၢဝ်းယၢမ်းႁူဝ်ၶမ်ႈ ၽၢႆႇၸုမ်းသိုၵ်းမွင်ႇၼႃႈၵမ်ႇၶဝ် ဢဝ်ႁိူဝ်းမိၼ် Y-12 ၶဝ်ႈယမ်ႇ ပွႆႇမၢၵ်ႇလူင် 200 ပွင်ႇ တူၵ်းသႂ်ႇၵၢတ်ႇပႄႇႁိူၼ်းယေးၵူၼ်းမိူင်း လႆႈလူႉၵွႆယွၵ်းယွႆးၵႂႃႇတင်းၼမ်ၶႃႈ တီႈၵၢတ်ႇပႄႇႁိူၼ်းၵူၼ်းမိူင်း။ ႁိူၼ်းၵူၼ်းမိူင်း ယူႇၸမ်ၵၢတ်ႇ တီႈဝဵင်းၵျွၵ်ႉမႄး မိူင်းသွၼ်ႇလွႆ ၸိုင်ႈတႆးပွတ်းႁွင်ႇ ပွင်ႇဝႃႈမီးၵူၼ်းလူႉတၢႆထိုင်သီႇၵေႃႉ ၼႂ်းၼၼ်ႉပႃးလုၵ်ႈဢွၼ်ႇလႅင် ၵေႃႈလႆႈႁပ်ႉမၢတ်ႇၸဵပ်းၵႂႃႇၸွမ်းၶႃႈ။ လုၵ်ႈဢွၼ်ႇလႅင် ဢႃႇယုမွၵ်ႈ 4-5 လိူၼ် ၵေႃႈမၢတ်ႇၸဵပ်းၸွမ်း။ ၵူၼ်းတၢႆသီႇၵေႃႉ ၵူၼ်းမၢတ်ႇၸဵပ်း 11 ၸမ်ထိုင် 12 ၵေႃႉၶႃႈ ပီႈၼွင်ႉၶႃႈ။ ၵွပ်ႈၼၼ်လႄႈ လွၵ်းလၢႆးႁဵတ်းၶွင်ၶွင်ႇသီႇသိုၵ်းမၢၼ်ႈယိုတ်းမိူင်း လိူင်ႇၸိူင်ႉလႄႈ မိူၵ်ႈမႂ်ႇ ပေႃႈမႄႈၵူၼ်းမိူင်း ဢမ်ႇမီးတၢင်းၽိတ်းသင် ႁဵတ်းသင်လႄႈ ဢမ်ႇဢဝ်မၢၵ်ႇၵႂႃႇလိူင်ႈပၼ် တပ်ႉပၢင်သဝ်း TNLA သမ်ႉမႃးပွႆႇသႂ်ႇၵၢတ်ႇလႄႈ ႁိူၼ်းၵူၼ်းမိူင်း။ ႁိူၼ်းၵူၼ်းမိူင်း လူႉၵွႆမွၵ်ႈ 10 ပၢႆၶႃႈ။ ၵၢတ်ႇလူင်ၵေႃႈ လႆႈလူႉၵွႆ ယွၵ်းယွႆးၵႂႃႇၸွမ်းၵၼ်ၶႃႈ တင်းၵၢတ်ႇလႄႈတင်းႁိူၼ်း။ ယၢမ်းၽွင်းတေႃႈလဵဝ် တေလႆႈႁၼ်ဝႃႈ ပၢင်တိုၵ်းတႄႉ ဢမ်ႇမီးၶႃႈ မိူင်းသွၼ်ႇလွႆ ၸိုင်ႈတႆးပွတ်းႁွင်ႇ ဝဵင်းၵျွၵ်ႉမႄးႁဝ်းၶႃႈ ယွၼ်ႉယူႇၽၢႆႇတႂ်ႈၵုမ်းၵမ် TNLA ၸုမ်းမၼ်းၶႂ်ႈလႆႈပီႇၼႄႇ ၶႂ်ႈလႆႈဝၢၼ်ႈလႆႈမိူင်း ၶဝ်ၼၼ်ႉၵုမ်းၵမ်ဝႆႉ။ မိူင်းသွၼ်ႇလွႆ ၸိုင်ႈတႆးပွတ်းႁွင်ႇ ထိုင် 12 ၸႄႈဝဵင်းၼၼ်ႉ တေလႆႈႁၼ်ဝႃႈ ၸုမ်းသိုၵ်းလွႆ TNLA ၶဝ်လႆႈၵုမ်းၵမ်ဝႆႉ ႁဵတ်းႁႂ်ႈၸုမ်းသိုၵ်းမွင်ႇၼႃႈၵမ်ႇ မွင်ႇယၢၼ်ႇၵုင်ႇၶဝ် ဢမ်ႇပဵင်းပေႃးၸႂ်။ ၶဝ်ႁႃလွၵ်းလၢႆး ၵူႈလၢႆးၵူႈပၢႆး ၼင်ႇႁိုဝ်ပေႃးတေတွပ်ႇတႅၼ်းၶိုၼ်း ၵူၼ်းမိူင်းၶႂ်ႈတၢႆ ႁိူၼ်းယေးၶႂ်ႈလူႉၵွႆယွၵ်းယွႆး ၶဝ်ၵေႃႈဢမ်ႇသႂ်ႇၸႂ်ၶႃႈ။ ယွၼ်ႉဝႃႈ ဢမ်ႇၸႂ်ႈပီႈၼွင်ႉၸိူဝ်ႉၶိူဝ်းၶဝ် ဢမ်ႇၸႂ်ႈၸၢဝ်းမၢၼ်ႈၶဝ်ၶႃႈ ပီႈၼွင်ႉၶႃႈ။ ၽႂ်ၶႂ်ႈတၢႆၵေႃႈတၢႆ ၽႂ်ၶႂ်ႈႁၢႆၵႂႃႇၵေႃႈယဝ်ႉ ၶဝ်ဢမ်ႇလႆႈသႂ်ႇၸႂ် ဢဝ်ႁိူဝ်းမိၼ်ၵႅတ်ႉ ဢမ်ႇၼၼ် ႁိူဝ်းမိၼ် Y-12 ပွႆႇမၢၵ်ႇ မၢၵ်ႇလူင် 200 ပွင်ႇလႄႈ 500 ပွင်ႇ ပွႆႇတူၵ်းသႂ်ႇႁိူၼ်းၵူၼ်းဝၢၼ်ႈၵူၼ်းမိူင်း ၵူၼ်းမိူင်းလႆႈလူႉတၢႆလႄႈ မၢတ်ႇၸဵပ်းၼမ်ဝႆႉၶႃႈ တီႈၵၢတ်ႇဝဵင်းၵျွၵ်ႉမႄး။ ႁိူၼ်းယေးၵေႃႈ လူႉၵွႆၵႂႃႇမွၵ်ႈ 10 လင်ပၢႆၶႃႈ ပီႈၼွင်ႉၶႃႈ။ ၼႆႉၵေႃႈပဵၼ်လွင်ႈ လွၵ်းလၢႆးႁူၵ်ႉႁၢႆႉၶွင်ၸုမ်းသိုၵ်းမွင်ႇၼႃႈၵမ်ႇ မွင်ႇယၢၼ်ႇၵုင်ႇ ဢၼ်ယိုတ်းဝၢၼ်ႈယိုတ်းမိူင်း ၶၢဝ်းတၢင်း 70 ထိုင် 80 ပီ ၽွၼ်းလီဢမ်ႇမီးၶႃႈ။ ပေႃႈမႄႈၵူၼ်းမိူင်းၵေႃႈလႆႈတုၵ်ႉၶၵိၼ်းၸႂ် ယွၼ်ႉၶဝ် ႁၢၼ်ႉတေႃႇထိုင်ယၢမ်းလဵဝ်ၵေႃႈ တေလႆႈႁၼ်ဝႃႈ လၢႆးႁဵတ်းသၢင်ႈၶွင်ၸုမ်းသိုၵ်းမွင်ႇၼႃႈၵမ်ႇၼၼ်ႉ တိုၵ်ႉမိူၼ်ၵဝ်ႇၵဝ်ႇ ဢမ်ႇမီးၸႂ်လူပေႃႈမႄႈၵူၼ်းမိူင်း။ ၽႂ်ၶႂ်ႈတၢႆၵေႃႈတၢႆ ၽႂ်ၶႂ်ႈႁၢႆၵေႃႈယဝ်ႉ ၶဝ်တိုၼ်းဢမ်ႇသႂ်ႇၸႂ်ၶႃႈ။ ၸုမ်းသိုၵ်းမွင်ႇၼႃႈၵမ်ႇၶဝ်ၼႆႉ တေလႆႈဝႃႈ မိူၵ်ႈလိူင်ႇယဝ်ႉၵေႃႈလိူင်ႇၸိူင်ႉ ဢမ်ႇပိူင်ႈၵၼ်တင်းမုၵ်ႉၸုမ်းမူၺ်းလီပွတ်းႁွင်ႇ ဢၼ်ၶဝ်ႈမႃးႁိမ်ဝၢၼ်ႈႁိမ်မိူင်း ၵေႃႈပဵၼ်ၸုမ်းဢၼ်မိူၵ်ႈလိူင်ႇလႄႈလိူင်ႇၸိူင်ႉ ဝႆႉမိူၼ်ၵၼ်ၶႃႈ ပီႈၼွင်ႉၶႃႈ။ ၸုမ်းၼိုင်ႈႁိမ်ဝၢၼ်ႈႁိမ်မိူင်း ၸုမ်းၼိုင်ႈသမ်ႉယိုတ်းဝၢၼ်ႈယိုတ်းမိူင်း။ မိူင်းသၼ်လွႆၸိုင်ႈတႆးႁဝ်းၶႃႈၼၼ်ႉ မိူၼ်ၶွင်လဵၼ်ႈၶဝ် ၸုမ်းလႂ်ၶႂ်ႈဢဝ်ၵေႃႈဢဝ်ၵႂႃႇ ၽႂ်ၶႂ်ႈတဝ်ၵေႃႈတဝ် ၽႂ်ၶႂ်ႈယႃႉဢဝ်ၵဝ်း မိူင်းတႆးႁဝ်းၶႃႈ ပေႃးတေလူႉတေၵွႆ တေယွၵ်းယွႆးၵႂႃႇၸွမ်းၸုမ်းဢၢႆႈၶဝ်ၼႆၶႃႈ ပီႈၼွင်ႉၶႃႈ။ ၼႆလႄႈ ႁဵတ်းႁႂ်ႈပီႈၼွင်ႉၵူၼ်းမိူင်းႁဝ်းၶႃႈ လႆႈလူႉတၢႆလႄႈ မၢတ်ႇၸဵပ်းၼမ်ဝႆႉၶႃႈ။ လီမွင်ၸႂ်လႄႈ လီသေလၢႆ သၢႆၸႂ်လုၵ်ႈလၢၼ် ပေႃႈမႄႈၵူၼ်းမိူင်းတႆးႁဝ်းၶႃႈ ဢၼ်လူႉတၢႆလႄႈ ႁၢႆၵႂႃႇၼႂ်းၵႄႈၵၢင် ပၢင်တိုၵ်းလႄႈ လွင်ႈသုၵ်ႉယုင်ႈဢူၼ်ၵဝ်း ၸုမ်းသိုၵ်းမွင်ႇၼႃႈၵမ်ႇလႄႈ ၸုမ်းသိုၵ်းလွႆ TNLA တီႈဝဵင်းၵျွၵ်ႉမႄး မိူင်းသၼ်လွႆ ၸိုင်ႈတႆးပွတ်းႁွင်ႇၶႃႈ။ သိုပ်ႇသေၼႆႉ ႁဝ်းၶႃႈမႃးတူၺ်းထႅင်ႈ ႁူဝ်ၶေႃႈၶၢဝ်ႇထီႉသၢမ်ၶႃႈ။ ဝၼ်းမိူဝ်ႈၼႆႉ ၸုမ်းသိုၵ်းမၢၼ်ႈ သွၵ်ႈတဝ် ၶဝ်ႈၼႂ်းထိူၼ်ႇၼႂ်းဝၢၼ်ႈ သိုၵ်းမၢၼ်ႈႁူမ်ႈပႃး PNO ဢၼ်ပဵၼ်ၶွၼ်ႉတဝ်ႉလီၶွင်ၶွင်ႇသီႇသိုၵ်းမၢၼ်ႈ ယၢမ်းလဵဝ် တေလႆႈႁၼ်ဝႃႈ တိုၼ်ႇသၢၼ်ႇၶဝ်ႈတဝ် ၶဝ်ႈထိူၼ်ႇၶဝ်ႈပႃႇ ၵႂႃႇထိုင်ၼႂ်းဝၢၼ်ႈၼႂ်းဝဵင်း ဝၢၼ်ႈသွင်ၵႄး ယူႇၽၢႆႇဢွၵ်ႇၼွင်လူင် ဝဵင်းၽၢႆၶုၼ် လႆႈပဵၼ်ပၢင်တိုၵ်းၵၼ် ၵျၢမ်းဝႆႉၶႃႈ တင်းၸုမ်းလုၵ်ႉၽိုၼ်ႉၶဝ် PDF လႄႈ ၸုမ်းသိုၵ်း ပီႈၼွင်ႉယၢင်းလႅင်ၶဝ် လႆႈပိုတ်းယိုဝ်းတိုၵ်းၵၼ်ႁၢဝ်ႈႁႅင်း တီႈဝၢၼ်ႈသွင်ၵႄး မိူဝ်ႈဝႃး မႃးထိုင်မိူဝ်ႈၼႆႉ ၽၢႆႇၸုမ်းသိုၵ်းမွင်ႇၼႃႈၵမ်ႇ လႄႈ ၸုမ်းသိုၵ်း PNO ဢၼ်ပဵၼ်ၶွၼ်ႉတဝ်ႉမၢၼ်ႈ ယၢမ်းၽွင်းတေႃႈလဵဝ် တေလႆႈႁၼ်ဝႃႈ ၽဵဝ်ႈမူၺ်ႉၸၢဝ်းၶိူဝ်း ဢမ်ႇဝႃႈတေပဵၼ်ပီႈၼွင်ႉတႆးႁႃႉ ပီႈၼွင်ႉပဢူဝ်းမိူၼ်ၵၼ် ၶဝ်ၵေႃႈႁၼ်ဝႃႈပဵၼ်ၽူႈၶဵၼ် ဢဝ်ၾႆးၸုတ်ႇၽဝ်ႁိူၼ်းယေး ပေႃႈမႄႈၵူၼ်းမိူင်း တီႈဝၢၼ်ႈသွင်ၵႄး ႁိူၼ်းယေးလူႉၵွႆၵႂႃႇတင်းၼမ်။ ပီႈၼွင်ႉၵူၼ်းမိူင်းႁူႉယဝ်ႉၵေႃႈ ႁၼ်လၢတ်ႈဝႃႈ ႁိူၼ်းယေးၼၼ်ႉ လႆႈလူႉၵွႆ ထုၵ်ႇၾႆးမႆႈလႄႈ ယွၵ်းယွႆးၵႂႃႇ ၶႂ်ႈဝႃႈတင်းဝၢၼ်ႈတင်းဝဵင်းယဝ်ႉၶႃႈ တီႈဝၢၼ်ႈသွင်ၵႄး ၽၢႆႇဢွၵ်ႇၼွင်လူင် ဝဵင်းၽၢႆၶုၼ် မိူင်းသၼ်လွႆ ၸိုင်ႈတႆးပွတ်းၸၢၼ်း ပဵၼ်ၼႄၸပ်းလႅၼ်လိၼ် မိူင်းတႆးလႄႈမိူင်းယၢင်း ၸမ်ၵၼ်ဢဝ်ဝႆႉၶႃႈ။ ယွၼ်ႉဝႃႈ တီႈဝဵင်းၽၢႆၶုၼ်ၼၼ်ႉ ၽၢႆႇၸုမ်းသိုၵ်းလုၵ်ႉၽိုၼ်ႉၶဝ် ၶဝ်ႈတိုၵ်းလႄႈ ႁုပ်ႈသိမ်းလႄႈ ၵုမ်းၵမ်လႆႈ မိူဝ်ႈပီ 2024 ပူၼ်ႉမႃးၶႃႈ။ တွၼ်ႈထိုင်ယၢမ်းလဵဝ် သိုၵ်းမၢၼ်ႈၵေႃႈ ပႆႇၶဝ်ႈဢဝ်ၶိုၼ်းလႆႈ။ ၵွပ်ႈၼၼ်လႄႈ ငဝ်းလၢႆးၼႂ်းပိုၼ်ႉတီႈၼၼ်ႉ သိုၵ်းမၢၼ်ႈၶႂ်ႈလႆႈၶိုၼ်းဝဵင်းၽၢႆၶုၼ် ပိူဝ်ႈတႃႇတေမႃးတင်ႈၵွင်လူင်သေလႄႈ ပိုတ်းယိုဝ်းၶဝ်ႈတီႈမိူင်းယၢင်းလႅင်ၶႃႈ ပီႈၼွင်ႉၶႃႈ။ ပီႈၼွင်ႉယၢင်းလႅင်ၶဝ်ၵေႃႈႁူႉလီ သင်သိုၵ်းမၢၼ်ႈၶဝ်ႈမႃးဢဝ်ၶိုၼ်းလႆႈဝဵင်းၽၢႆၶုၼ် တႃႇမိူင်းယၢင်းလႅင် တေတူၵ်းသုမ်းၼၼ်ႉၵေႃႈ ပဵၼ်ၵႂႃႇလႆႈၶႃႈ ပီႈၼွင်ႉၶႃႈ။ ၵွပ်ႈၼၼ်လႄႈ ပီႈၼွင်ႉယၢင်းလႅင်လႄႈ ၸုမ်းသိုၵ်းလုၵ်ႉၽိုၼ်ႉၶဝ် ဢမ်ႇယွမ်းသုမ်းလႆႈၶႃႈ ဝဵင်းၽၢႆၶုၼ်။ တၢင်းၶဝ်ႈၵႂႃႇမိူင်းယၢင်းလႅင်ၼၼ်ႉ ၶတ်းၸႂ်ႁႄႉၵင်ႈ ဢဝ်ၼႃႈႁႄႉတမ်ႇတိူင်းသေလႄႈ ၵႅတ်ႇၶႄႁႄႉၵင်ႈမိူင်းၽၢႆၶုၼ်ဢဝ်ဝႆႉလႄႈ ၸင်ႇလႆႈပဵၼ်ပၢင်တိုၵ်းၵၼ် တင်းၸုမ်းသိုၵ်းမွင်ႇၼႃႈၵမ်ႇလႄႈ ၸုမ်းသိုၵ်းၶွၼ်ႉတဝ်ႉမၢၼ်ႈ PNO လႆႈပဵၼ်ပၢင်တိုၵ်းၵၼ် ၵျၢမ်းဝႆႉၶႃႈ ပီႈၼွင်ႉၶႃႈ။ ၽွင်းယၢမ်းတေႃႈလဵဝ် တေလႆႈႁၼ်ဝႃႈ ပေႃႈမႄႈၵူၼ်းမိူင်းတႄႉ ဢမ်ႇယူႇယဝ်ႉၶႃႈ။ ယွၼ်ႉဝႃႈ ပွႆႇၽႃႈႁိူၼ်းယေး ဢုၵ်ႉၸေးပိၵ်ႉၸႃႇ ဢွၼ်ၵၼ်ပၢႆႈၵႂႃႇၼႂ်းထိူၼ်ႇၼႂ်းလွႆ ဢွင်ႈတီႈၵူၼ်းပၢႆႈၽေး တေပွၵ်ႈမႃးၶိုၼ်းႁိူၼ်းယေးၵေႃႈ ဢမ်ႇၸၢင်ႈယဝ်ႉၶႃႈ။ ယွၼ်ႉထုၵ်ႇၸုမ်းသိုၵ်းမွင်ႇၼႃႈၵမ်ႇလႄႈ PNO ၶဝ် ဢဝ်ၾႆးၸုတ်ႇၽဝ်တဝ်ယႃႉႁိူၼ်းယေးၵူၼ်းမိူင်း တီႈၼႂ်းဝၢၼ်ႈသွင်ၵႄး ဢမ်ႇၼၼ် ဝၢၼ်ႈၼမ်ႉသွင်ၵႄး ၽၢႆႇဢွၵ်ႇၼွင်လူင် ဝဵင်းၽၢႆၶုၼ် ႁိူၼ်းယေးပေႃႈမႄႈၵူၼ်းမိူင်း လႆႈလူႉၵွႆၵႂႃႇတင်းၼမ် ၶႂ်ႈဝႃႈတင်းမူႇဝၢၼ်ႈၶႃႈ။ ၵွပ်ႈၼၼ်လႄႈ ဝၼ်းမိူဝ်ႈၼႆႉ ႁဝ်းၶႃႈတေလႆႈႁၼ်ဝႃႈ လၢႆးႁဵတ်းသၢင်ႈၶွင်ၸုမ်းသိုၵ်း PNO ၼၼ်ႉ ႁဵတ်းၵေႃႉမၢၼ်ႈ ႁဵတ်းၶွၼ်ႉတဝ်ႉမၢၼ်ႈ ႁဵတ်းၶီႈၶႃႈမၢၼ်ႈၵေႃႈဝႃႈ မၢၼ်ႈသၢင်ႇသၢင်ႇၶဝ်ၵေႃႈႁဵတ်းၼၼ်ႉ ဢမ်ႇႁၼ်ဝႃႈၸုမ်းၸၢဝ်းၶိူဝ်း ပီႈၼွင်ႉၸၢဝ်းၶိူဝ်းမိူၼ်ၵၼ် ပီႈၼွင်ႉတႆးႁႃႉ ပီႈၼွင်ႉပဢူဝ်း ပီႈၼွင်ႉယၢင်းလႅင်ၵေႃႈယဝ်ႉ ၽႂ်ၵေႃႈယႃႇ ယွၼ်ႉႁဝ်းၶႃႈ ပဵၼ်ပီႈၼွင်ႉၸၢဝ်းၶိူဝ်းမိူၼ်ၵၼ် ဢမ်ႇထုၵ်ႇလီႁၼ်ဝႃႈပဵၼ်ၽူႈၶဵၼ် လႄႈႁဵတ်းၵၢၼ်ပၼ် ၸုမ်းသိုၵ်းမွင်ႇၼႃႈၵမ်ႇ။ ယၢမ်းလဵဝ် တေလႆႈႁၼ်ဝႃႈ ၶဝ်ႁဵတ်းၵၢၼ်ပၼ်ၸုမ်းသိုၵ်းမွင်ႇၼႃႈၵမ်ႇၼၼ်ႉ တဵမ်တီႈယဝ်ႉၵေႃႈတဵမ်ထူၼ်ႈ ၶႂ်ႈႁဵတ်းသင်ၵေႃႈႁဵတ်းၵႂႃႇ မၢၼ်ႈသင်ႇသင်ၶဝ်ၵေႃႈႁဵတ်းၸွမ်း။ ဝၼ်းမိူဝ်းၼႃႈမႃး ၵူဝ်ၺႃးၸုမ်းသိုၵ်းမွင်ႇၼႃႈၵမ်ႇၶဝ် ဢဝ်ၵွင်ႈသေလႄႈ ဝၢႆႇပၢၵ်ႇၸူးၶိုၼ်းၶဝ်ၶႃႈ ပီႈၼွင်ႉၶႃႈ။ ယွၼ်ႉဝႃႈ ယၢမ်းၽွင်းတေႃႈလဵဝ်တႄႉၵေႃႈ ပဵၼ်ၶီႈၶႃႈမၢၼ်ႈ ပဵၼ်ၶွၼ်ႉတဝ်ႉမၢၼ်ႈ မၢၼ်ႈတိုၵ်ႉၸႂ်ႉၵိၼ်လႆႈယူႇ။ ဝၼ်းမိူဝ်းၼႃႈမႃး ပေႃးမၢၼ်ႈဢမ်ႇလႆႈၸႂ်ႉၵိၼ်ယဝ်ႉ ၵူဝ်ၺႃးၶိုၼ်းမၢၵ်ႇၵွင်ႈ ၸုမ်းသိုၵ်းမွင်ႇၼႃႈၵမ်ႇၶႃႈ။ ယႃႇပေႁဵတ်းၶီႈၶႃႈမၢၼ်ႈ ၸူၼ်လိုမ်းႁူလိုမ်းတႃ ၸူၼ်လိုမ်းဝႃႈ ပီႈၼွင်ႉၸၢဝ်းၶိူဝ်းၼၼ်ႉ ပဵၼ်ပီႈၼွင်ႉႁဝ်း ၸၢဝ်းၶိူဝ်းၽႅၼ်ႇလိၼ်ၸိုင်ႈတႆးမိူၼ်ၵၼ်။ ယႃႇႁၼ်ဝႃႈပဵၼ်ၽူႈၶဵၼ် လႄႈ ၶႂ်ႈႁဵတ်းသင်ၵေႃႈႁဵတ်းၵႂႃႇ မၢၼ်ႈသင်ႇသင်ၵေႃႈႁဵတ်းၸွမ်း။ ၵွပ်ႈၼၼ်လႄႈ ဝၼ်းမိူဝ်ႈၼႆႉ ႁဝ်းၶႃႈ ႁၼ်ဝႃႈ ၸုမ်းသိုၵ်း PNO ၼၼ်ႉ ႁဵတ်းၶီႈၶႃႈမၢၼ်ႈတဵမ်တူဝ် မၢၼ်ႈၸႂ်ႉႁဵတ်းသင်ၵေႃႈႁဵတ်းၵႂႃႇ တေႃႇၼင်ႇပီႈၼွင်ႉပဢူဝ်းမိူၼ်ၵၼ်။ မၢၼ်ႈၸႂ်ႉယိုဝ်းပႅတ်ႈၶဝ်ၵေႃႈယိုဝ်း မၢၼ်ႈၸႂ်ႉၽဝ်ႁိူၼ်းယေးၵူၼ်းမိူင်းၵေႃႈၽဝ် တဝ်ထိူၼ်ႇတဝ်ပႃႇ ၵႂႃႇထိုင်ၼႂ်းဝၢၼ်ႈၼႂ်းဝဵင်း ႁဵတ်းႁႂ်ႈႁိူၼ်းယေးလႆႈလူႉၵွႆ ၾႆးမႆႈယွၵ်းယွႆးၵႂႃႇတင်းၼမ်ၶႃႈ တီႈဝၢၼ်ႈသွင်ၵႄး ယူႇၽၢႆႇဢွၵ်ႇၼွင်ဝဵင်းၽၢႆၶုၼ်ၶႃႈ။ ယၢမ်းၽွင်းတေႃႈလဵဝ် တေလႆႈႁၼ်ဝႃႈ ၸုမ်းသိုၵ်းလုၵ်ႉၽိုၼ်ႉ လႄႈ ၸုမ်းသိုၵ်းမွင်ႇၼႃႈၵမ်ႇၶဝ် လႆႈပဵၼ်ပၢင်တိုၵ်းၵၼ် ၵျၢမ်းဝႆႉၶႃႈ။ မိူဝ်ႈဝႃး မႃးထိုင်မိူဝ်ႈၼႆႉ သဵင်ၵွင်ႈသဵင်မၢၵ်ႇ လင်တႅၵ်ႇပၼ်ၼၼ်ႉ ပိုင်ႈပၢင်ႈ ယွၼ်ႉၸုမ်းသိုၵ်းမွင်ႇၼႃႈၵမ်ႇ လႄႈ PNO ၶဝ် ၶတ်းၸႂ်တဝ်ႈ တႃႇတေၶဝ်ႈဢဝ်ၶိုၼ်းဝဵင်းၽၢႆၶုၼ်။ ၵူၺ်းၸုမ်းလုၵ်ႉၽိုၼ်ႉၶဝ်ၵေႃႈ ဢမ်ႇယွမ်းငၢႆႈငၢႆႈၶႃႈ ပီႈၼွင်ႉၶႃႈ။ လႆႈပဵၼ်ပၢင်တိုၵ်းၵၼ် ႁၢဝ်ႈႁႅင်းဝႆႉၶႃႈ။ သွင်တပ်ႉသိုၵ်းမွင်ႇမၢၼ်ႈ လႄႈ ၸုမ်းသိုၵ်းလုၵ်ႉၽိုၼ်ႉ ၼႂ်းပိုၼ်ႉတီႈဝဵင်းၽၢႆၶုၼ် လႆႈပဵၼ်ပၢင်တိုၵ်းၵၼ် ႁၢဝ်ႈႁႅင်းၶႃႈ ပီႈၼွင်ႉၶႃႈ။ ၼႆႉၵေႃႈပဵၼ်ငဝ်းလၢႆး တီႈဝဵင်းၽၢႆၶုၼ် ဢမ်ႇၼၼ် လွင်ႈလူင်ဝဵင်းၽၢႆၶုၼ် ဝၼ်းမိူဝ်ႈၼႆႉၶႃႈ။ ဢေႃႈၶႃႈ ယိၼ်းၸူမ်းၶွပ်ႈၸႂ်ယႂ်ႇၼမ်ထိုင်ပီႈၼွင်ႉၶႃႈ တီႈၶဝ်ႈမႃးၵူတ်းသျႄး ၵူတ်းလၢႆႉ ၵူတ်းတိတ်းတၢမ်းပၼ် ၶျွင်ႈယူႇထုပ်ႉ လႄႈ ၶျွင်ႈၾဵတ်ႉပုၵ်ႉ ယူႇၵူႈၵေႃႉၵူႈၵူၼ်းၶႃႈ။ ဝၼ်းမိူဝ်ႈၼႆႉၶႃႈ တေယွၼ်းတိုၵ်းတိုၵ်းလၢႆးၵၢၼ်ဝႆႉတီႈၼႆႈၵွၼ်ႇၶႃႈ။